SDG တႃႇသၢင်ႈတူင်ႇဝူင်း ႁႂ်ႈမီးလွင်ႈၵတ်းယဵၼ် မီးလွင်ႈၽဵင်ႇပဵင်းလႄႈ ဢမ်ႇၸႅၵ်ႇယႅၵ်ႈ။ ၶေႃႈၼိုင်ႈ တၵ်းလႆႈဝၢင်းၽႅၼ်ၵၢၼ် တႃႇလူတ်းယွမ်းႁူဝ်ၼပ်ႉဝႃႇ လွင်ႈႁဵတ်းႁၢႆႉသႃႉၵူႈပိူင်လႄႈ လွင်ႈၵၢၼ်လူႉတၢႆ ဢၼ်ၵဵဝ်ႇၶွင်ႈၵူႈတီႈတီႈ။ ၶေႃႈသွင် တၵ်းလႆႈၵိုတ်းယိုတ်းပႅတ်ႈ လွင်ႈၶီႇၼႄတဵၵ်းတဵင် လွင်ႈၵိၼ်ၸိၵ်းတွၵ်ႇၸွၵ်း လွင်ႈၵႃႉၶၢႆၵူၼ်း လွင်ႈႁဵတ်းႁၢႆႉသႃႉတေႃႇလုၵ်ႈဢွၼ်ႇလႄႈ လွင်ႈပေႉၵိၼ်လူလၢႆၵူႈပိူင်ပိူင်။ ၶေႃႈသၢမ် တၵ်းလႆႈယုၵ်ႉမုၼ်းၵမ်ႉထႅမ် လွင်ႈပၵ်းပိူင်မၢႆမီႈ ဢၼ်ပဵၼ်ၸၼ်ႉၸိုင်ႈမိူင်း တေႃႇထိုင်ၸၼ်ႉလုမ်ႈၾႃႉ လႄႈ ၵူႈၵေႃႉတၵ်းလႆႈႁွင်းႁပ်ႉ လွင်ႈၵၢၼ်ၶဝ်ႈထိုင် လွင်ႈၽဵင်ႇပဵင်းလႄႈ လွင်ႈတြႃးမၢၼ်ႇမႅၼ်ႈၼၼ်ႉၼႆယဝ်ႉ။ ၶေႃႈသီႇ တၵ်းလႆႈလူတ်းယွမ်း လွင်ႈငိုၼ်းတူဝ်ႈငိုၼ်းပွမ်လႄႈ ၶိူင်ႈလၢတ်ႈၼၵ်း ဢၼ်ဢမ်ႇၶဝ်ႈၶႂၢင်ႇပၵ်းပိူင်မၢႆမီႈ ႁႂ်ႈလႆႈလူတ်းယွမ်းပႃး လွင်ႈၵၢၼ်ၵေႃႇၵၢၼ်ႁၢႆႉၵူႈပိူင်ပိူင်လႄႈ ႁႂ်ႈလႆႈၵမ်ႉထႅမ်သႂ်ႇႁႅင်း လွင်ႈၵၢၼ်ၶိုၼ်းမႄးၶိုၼ်းသၢင်ႈသေ ၸတ်းၵၢၼ်ပၼ်ၶိုၼ်းၶူဝ်းၶွင်ဢၼ်တီႈထုၵ်ႇႁုပ်ႈသိမ်း လၵ်ႉလွမ်ဢဝ်ၵႂႃႇၸိူဝ်းၼၼ်ႉၼႆယဝ်ႉ။ ၶေႃႈႁႃႈ တၵ်းလႆႈလူတ်းယွမ်း လွင်ႈၵိၼ်ၸိၵ်းတွၵ်ႇၸွၵ်းလႄႈ လွင်ႈဢဝ်ငိုၼ်းမွၼ်ၵူႈပိူင်ပိူင်။ ၶေႃႈႁူၵ်း တၵ်းလႆႈမီးလွင်ႈပူၵ်းပွင် လွင်ႈၼႃႈတီႈပုၼ်ႈၽွၼ်းလႄႈ လွင်ႈသိုဝ်ႈယူဝ်းပၼ်ၵူႈႁွင်ႈၵၢၼ်လႄႈ ၵူႈၸၼ်ႉထၢၼ်။ ၶေႃႈၸဵတ်း တၵ်းလႆႈထတ်းထွင် လွင်ႈၼမ်ႉတွၼ်းၽွၼ်းပၢင်ႈ လွင်ႈမီးသုၼ်ႇႁူမ်ႈ လွင်ႈမီးတူဝ်တႅၼ်းၵူႈၸၼ်ႉထၢၼ်သေ တႅပ်းတတ်းၵႂႃႇ။ ၶေႃႈပႅတ်ႇ တၵ်းလႆႈၵမ်ႉထႅမ် ၶွၵ်ႈတိူဝ်းလွင်ႈမီးသုၼ်ႇႁူမ်ႈ ဢၼ်ပဵၼ်ၽၢႆႇဢုပ်ႉပိူင်ႇ ၶွင်ၸိုင်ႈမိူင်း ၸိူဝ်းတိုၵ်ႉမီးလွင်ႈႁုၼ်ႈမုၼ်းၶိုၼ်ႈယႂ်ႇမႃးၼၼ်ႉ ႁႂ်ႈပေႃးမီးလွင်ႈၵႅၼ်ႇၶႅင်။ ၶေႃႈၵဝ်ႈ ႁႂ်ႈမၵ်းမၼ်ႈၼႄလႆႈ လၵ်းထၢၼ်ပိုၼ်းၶႅပ်းတူဝ်ၵဝ်ႇ ဢၼ်ၶဝ်ႈၶႂၢင်ပၵ်းပိူင်မၢႆမီႈ ႁူမ်ႈပႃးလွင်ႈၵၢၼ်ၸႅင်ႈၵိူတ်ႇ။ ၶေႃႈ 10 တၵ်းလႆႈၸတ်းၵၢၼ် ႁႂ်ႈၵူၼ်းၵူႈၵေႃႉ ၶဝ်ႈထိုင်ၶေႃႈမုၼ်း ၶဝ်ႈထိုင်လွင်ႈသုၼ်ႇလႆႈသုၼ်ႇပဵၼ် ၸၼ်ႉပိုၼ်ႉထၢၼ်ၼၼ်ႉ ၽဵင်ႇပဵင်းပဵင်း ၸွမ်းၼင်ႇပၵ်းပိူင်မၢႆမီႈလႄႈ ၶေႃႈတူၵ်းလူင်းၸၼ်ႉလုမ်ႈၾႃႉမီးဝႆႉ။ ၶေႃႈ 11 ၼင်ႇႁိုဝ်သမ်ႉပေႃးတေၵႅတ်ႇၶႄႁႄႉၵင်ႈလႆႈ လွင်ႈၶီႇၼႄတဵၵ်းတဵင်လႄႈ လွင်ႈၵၢၼ်ၵေႃႇၵၢၼ်ႁၢႆႉၼၼ်ႉ တၵ်းလႆႈၵမ်ႉထႅမ်ယုၵ်ႉမုၼ်းပၼ် လွင်ႈၼမ်ႉၵတ်ႉတၢင်းမေႃ ၵူႈၸၼ်ႉထၢၼ် ၵူႈၸိုင်ႈမိူင်း ႁူမ်ႈပႃးလွင်ႈႁူမ်ႈမိုဝ်းတူဝ်တၢင်းလုမ်ႈၾႃႉ ပိူင်လူင်သုတ်းၼၼ်ႉသမ်ႉ ဢၼ်ပဵၼ်ၸိုင်ႈမိူင်း ၸိူဝ်းတိုၵ်ႉမီးလွင်ႈႁုၼ်ႈမုၼ်းၶိုၼ်ႈယႂ်ႇမႃးၼၼ်ႉၼႆယဝ်ႉ။ ၶေႃႈ 12 တၵ်းလႆႈယုၵ်ႉမုၼ်း လွင်ႈၵၢၼ်ၸႂ်ႉတိုဝ်းပၵ်းပိူင်မၢႆမီႈ ဢၼ်ဢမ်ႇမီးလွင်ႈၸႅၵ်ႇယႅၵ်ႈ တွၼ်ႈတႃႇတေမီးလွင်ႈၶိုၼ်ႈယႂ်ႇယိုၼ်းယၢဝ်းၼႆ